ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ လႄႈ ဢူၺ်းၵေႃႉဢူၺ်းသေႇၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶျႅၼ်ႇၼႄႇ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉၶဝ်ႈမႃးယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၸူဝ်ႈၶၢဝ်းယၢမ်းၼႆႉၵေႃႈ ၶႃႈတေမီးၶလိပ်ႉ ၵဵဝ်ႇၵပ်း သွၼ်လိၵ်ႈထႆးၼႆႉၶႃႈၼေႃႈ ၵမ်ႈၼမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်မီးၼွင်ႉၼွင်ႉ ၵေႃႉၼိုင်ႈၼႆႉၶႃႈၼေႃႈ တၵ်ႉမႃးဝႃႈၼႆႉၶႃႈၼေႃႈ ၵဵဝ်ႇၵပ်း သႂ်ႇလိၵ်ႈတႆးၼႆႉၶႃႈၼေႃႈ တွၼ်ႈတႃႇၼႆႉၶႃႈၼေႃႈ iOS ၼႆႉၶႃႈၼေႃႈ 13 ၸုတ်ႇ ဢမ်ႇၸႂ်ႈၶႃႈၼေႃႈ 12 11.3.1 ၼႆႉၶႃႈၼေႃႈ 11.3.1 ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႃႈၵေႃႈ တေမႃးရီႊဝိဝ်းၼႄၼႆႉၶႃႈၼေႃႈ သႂ်ႇၽႃႇသႃႇၼႆႉၶႃႈၼေႃႈ ၵဵဝ်ႇၵပ်း ဢၢႆႇၾူၼ်း iOS ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢၢႆႇၾူၼ်း 7 Plus ၼႆႉၶႃႈၼေႃႈ ၶႃႈႁဝ်းလႆႈဢပ်ႉတဵတ်ႉမႂ်ႇမႂ်ႇၼႆႉၶႃႈၼေႃႈ မိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ iOS ၵမ်းလိုၼ်းသုတ်းသေပိူၼ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေပိုတ်ႇၼႄၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈ သႅတ်ႉတိင်ႇၼႆႉၶႃႈၼေႃႈ ယဝ်ႉၵေႃႈမႃးတီႈ ထူဝ်းပၢႆးၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ၵျႅၼ်ႇၼရႄႇၼႆႉၶႃႈၼေႃႈ မႃးတီႈ ဢပၢဝ်ႉၾူၼ်းၼႆႉၶႃႈၼေႃႈ ၵဵဝ်ႇၵပ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးတူၺ်းၵၼ်တီႈၼႆႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈဢပ်ႉတဵတ်ႉမိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းၼႆႉၶႃႈၼေႃႈ ဢပ်ႉတဵတ်ႉမိူဝ်ႈလဵဝ်ၼႆႉၵူၺ်းၼႆႉၶႃႈၼေႃႈ။ ၵေႃႈတေပဵၼ် 13.2 ၼႆႉၶႃႈၼေႃႈ ဝႃးသျၼ်းလႃႈသုတ်းၼႆႉၶႃႈၼေႃႈ။ ဢေႃႈၶႃႈ 13.2 ၼႆႉၶႃႈၼေႃႈ ၵေႃႈတေမႃး ၸၢမ်းသႂ်ႇလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ 13.2 ၼႆႉ မၼ်းၵေႃႈတေမီးၽွၼ်းလီလၢႆလၢႆမဵဝ်းယူႇၼႆႉၶႃႈၼေႃႈ ဝႃႈ တီႈၼႆႈၼႆႉ မၼ်းတေမီးတီႈၸေႃး ၽၢပ်ႈၽိုၼ်ႉလင်ၼႆႉၶႃႈၼေႃႈ တီႈၸေႃးၽၢပ်ႈၼႆႉၶႃႈ ၽၢပ်ႈၽိုၼ်ႉလင်တီႈၼႆႈၼႆႉၶႃႈၼေႃႈ မၼ်းတေမီးႁႂ်ႈႁဝ်းၶႃႈလိူၵ်ႈၼႆႉၶႃႈၼေႃႈ။ မၼ်းၸႂ်ႈတီႈၼႆႈၼႆႉၶႃႈၼေႃႈ တီႈလႂ်ၵေႃႈ ၸေႃးၽၢပ်ႈၶႂၢမ်းသဝၢင်ႇၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ မၼ်းတေမီးမႃးၽိူမ်ႉၼႆႉၶႃႈၼေႃႈ တီႈဢၼ်ပႅၵ်ႇပိူင်ႈသေပိူၼ်ႈၼႆႉၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်မုမ်းလမ်ၼႆႉၶႃႈၼေႃႈ ႁဵတ်းႁႂ်ႈၾူၼ်းႁဝ်းၶႃႈၼႆႉတေပဵၼ် ၼႃႈၾူၼ်းႁဝ်းၶႃႈၸိူဝ်းၼႆႉၼႆႉၶႃႈၼေႃႈ ပဵၼ်သီလမ်ၵႂႃႇသဵင်ႈၼႆႉၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆၵေႃႈ ဢၢပ်ႈတေမိူၼ်ၸိူင်ႉၼင်ႇဝႃႈ ႁဵတ်းႁႂ်ႈ ၾႆးမၢၵ်ႇထၢၼ်ႇၼႆႉၶႃႈၼေႃႈ ပႅတ်ႉတရီႇၼႆႉၶႃႈၼေႃႈ ၵေႃႈႁႂ်ႈမၼ်းယူႇလႆႈႁိုင်ၼၢၼ်းၵႂႃႇၼႆႉၶႃႈၼေႃႈ။ မၼ်းတေဢမ်ႇၸႂ်ႈသီၶၢဝ် မၼ်းတေပဵၼ်သီလမ်ၵႂႃႇၼႆႉ ဢၢပ်ႈတေ ႁဵတ်းႁႂ်ႈ မၢၵ်ႇထၢၼ်ႇမၼ်း ၾႆးမၼ်းယူႇလႆႈႁိုင်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဢၼ်ၼႆႉၼႆၵေႃႈ တေပဵၼ်သီၶၢဝ်ၼႆႉၶႃႈၼေႃႈ။ ဢေႃႈၶႃႈ မၼ်းမီးသွင်ဢၼ်ၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ သႂ်ႇလိၵ်ႈတႆးၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈမီး Apple ID ၼႆႉၶႃႈၼေႃႈ Apple ID ၼႆႉၶႃႈၼေႃႈ။ ၵမ်ႈၽွင်ႈတႄႉ ၸိူဝ်းဢၼ်ၸႂ်ႉ ဢၢႆႇၾူၼ်းၼၼ်ႉ တိုၼ်းမီးၵၼ်ယူႇၵူႈၵေႃႉယဝ်ႉၼႆႉၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇလူဝ်ႇလၢတ်ႈယဝ်ႉၼႆႉၶႃႈၼေႃႈ။ ပေႃးဝႃႈဢမ်ႇမီးၼႆၵေႃႈ တေၸႂ်ႉဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈလႆႈသႂ်ႇ Apple ID Apple ID လႄႈ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၸၼ်ဢႅပ်ႉသေဢၼ်ဢၼ်ၼႆႉၶႃႈၼေႃႈ။ ၵေႃႈတႅမ်ႈၵႂႃႇဝႃႈ မျၢၼ်ႇမႃႇၾွၼ်ႉၼႆၵေႃႈလႆႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ မျၢၼ်ႇမႃႇၾွၼ်ႉ MYANMAR တီႈၼႆႈတႅမ်ႈၽိတ်းၼႆႉၶႃႈၼႃႇ။ တႅမ်ႈဝႃႈ မျၢၼ်ႇမႃႇၾွၼ်ႉၼႆ ၸၢမ်းတူၺ်းၼႆႉၶႃႈၼေႃႈ။ တွၼ်ႈတႃႇ ဢၢႆႇၾူၼ်းၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးတီႈဝႃႈ မၢႆႇၾွၼ်ႉၼႆႉၶႃႈၼေႃႈ။ တူဝ်တီႈ တူဝ်မီး တေမီးလိၵ်ႈတႆးၼႆႉၶႃႈၼေႃႈ။ ၵႃႉၵီႉၵႃႉၶူၺ်းၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈတေပဵၼ် ၾွၼ်ႉမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၸၼ်ဢဝ်ၶီးပွတ်ႉမၼ်းဢၼ်ၼႆႉၼႆႉၶႃႈၼေႃႈ။ ၵေႃႈတေမီးသွင်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ မီးၾွၼ်ႉ မီးၶီးပွတ်ႉသွင်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈၸၼ်ဢဝ်တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈၸၼ်ဢဝ်ၼႆႉၼႆႉၶႃႈၼေႃႈ။ သွင်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉၶႃႈ တိုၵ်ႉၸၼ်ဢဝ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈၸၼ်ၾွၼ်ႉမၼ်းမႃးသေ ယဝ်ႉၵေႃႈ ၶီးပွတ်ႉမၼ်းမႃးယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈဢမ်ႇပႆႇလႆႈ တဵၵ်းတိတ်းတင်ႈဝႆႉၼႆႉၶႃႈၼေႃႈ။ ၶႃႈတေၵႂႃႇၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ၼႂ်း ယူႇထုပ်ႉ ၸွင်ႇမၼ်းပႃးဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ ၶႃႈၵေႃႈတေ ၶဝ်ႈၵႂႃႇတူၺ်းၼႂ်း ၶျႅၼ်ႇၼႄႇၶွင်ၶႃႈၼႆႉၶႃႈၼေႃႈ။ SKL ၼႆႉၶႃႈၼေႃႈ။ ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ တေမီး SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ၶႃႈၵေႃႈတေတႅမ်ႈႁႃၸၢမ်းတူၺ်းၼႆႉၶႃႈၼေႃႈ။ တီႈၼႆႈၶႃႈ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ၵေႃႈလႆႈဝႃႈ ဢၢၼ်ႇလိၵ်ႈတႆးလႆႈမူတ်းၼႆႉၶႃႈၼေႃႈ။ ဢမ်ႇတၢပ်ႈလူဝ်ႇသၢင်ႈၾွၼ်ႉသင်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်း iOS 13.2 ၼႆႉၼႆႉၶႃႈၼေႃႈ လိၵ်ႈတႆး ယူႇၼီႇၶူတ်ႉ ပႃးမႃးမူတ်းၼႆႉၶႃႈၼေႃႈ။ ၵူၺ်းၵႃႈ ၸေႃႇၵျီႇတႆးတႄႉ ဢၢၼ်ႇလႆႈၼႆႉၶႃႈၼေႃႈ။ ပေႃးတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးပဵၼ်လိၵ်ႈတႆး ယူႇၼီႇၶူတ်ႉ တၢင်းၼိူဝ်ၼႆႉၼႆႉၵေႃႈ ဢၢၼ်ႇလႆႈၵူႈထႅဝ်ၼႆႉၶႃႈၼေႃႈ ၵူႈတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇတၢပ်ႈလူဝ်ႇသႂ်ႇယဝ်ႉၼႆႉၶႃႈၼေႃႈ။ ၼႂ်းၶိူင်ႈၼႆႉ မၼ်းပႃးမႃးၸွမ်းပႃးၵမ်းသိုဝ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈသႂ်ႇ တွၼ်ႈတႃႇၵူၼ်းတၢင်ႇၵေႃႉၼႆႉၵေႃႈ ၶဝ်ႈၵႂႃႇတဵၵ်းတီႈ မၢႆႇၾွၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လၢႆးသႂ်ႇတွၼ်ႈတႃႇၾူၼ်းမၢင်ဢၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇပႆႇဢၢၼ်ႇလႆႈၼႆၶႃႈၼေႃႈ၊ ပေႃးဢၢၼ်ႇလႆႈယဝ်ႉတႄႉၵေႃႈ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈ ပီႇထွင်ႇသူႉၾွၼ်ႉၼႆႉၵေႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ပီႇထွင်ႇသူႉၾွၼ်ႉၼႆႉ တွၼ်ႈတႃႇမိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ၊ ပႃးတင်းလိၵ်ႈမွၼ်း လိၵ်ႈယၢင်း လိၵ်ႈဢင်းၵိတ်ႉ လိၵ်ႈထႆး လိၵ်ႈထႆးဢမ်ႇပႃးၼႆၶႃႈၼေႃႈ။ မၼ်းၵေႃႈတေပႃးလိၵ်ႈၸၢဝ်းၶိူဝ်းၼႆၶႃႈၼေႃႈ၊ လိၵ်ႈတႆးႁဝ်းၶႃႈ ၸိူဝ်းၼၼ်ႉ တေပႃးမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵမ်ႈၽွင်ႈ ၶႂ်ႈလႆႈ ၸေႃႇၵျီႇတႆးၼႆၵေႃႈ ၸၢမ်းတူၺ်းႁင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵမ်ႈၽွင်ႈ သင်ၶႂ်ႈလႆႈၼႆၵေႃႈ တဵၵ်းတီႈ ပီႇထွင်ႇသူႉၾွၼ်ႉ ယဝ်ႉၵေႃႈ တဵၵ်းတီႈ ဢိၼ်ႇသတေႃး တီႈၼႆႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢိၼ်ႇသတေႃး ၸၢမ်းတူၺ်းလႆႈၼႆၶႃႈၼေႃႈ။ ၵေႃႈ ဢၼုယၢတ်ႈ တီႈၼႆႈၼႆၶႃႈၼေႃႈ၊ ပိုတ်ႇပရူဝ်ႇၾၢႆႇၼႆၶႃႈၼေႃႈ၊ ယဝ်ႉၵေႃႈ ပိုတ်ႇမၢႆၾွၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇၾွၼ်ႉယဝ်ႉ တူဝ်လီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵႂႃႇတင်ႈၼႂ်းၵၢၼ်တင်ႈၶႃႈမၼ်းၵေႃႈလႆႈၼႆၶႃႈၼေႃႈ။ မႃးတီႈ ထူဝ်ႇပႆ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ တေမီး ပႅပ်ႇဢၵ်ႉသွၼ်ၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ ၶဝ်ႈၵႂႃႇတူၺ်းတီႈၼႆႈၼႆၶႃႈၼေႃႈ။ မီးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မႃးတီႈ ပရူဝ်ႇၾၢႆႇၼႆၶႃႈၼေႃႈ။ မႃးတီႈၼႂ်း သႅတ်ႉတိင်ႇ ၵျႅၼ်ႇၼရႄႇ ယဝ်ႉၵေႃႈ မႃးတီႈ ပရူဝ်ႇၾၢႆႇၼႆၶႃႈၼေႃႈ။ တီႈၼႆႈၼႆႉ မၼ်းၵေႃႈတေမီး ပီႇထွင်ႇသူႉၾွၼ်ႉၼႆၶႃႈၼေႃႈ။ သင်ၸိူဝ်ႉၶႂ်ႈသႂ်ႇၼႆၵေႃႈ တဵၵ်းဢဝ်ဢၼ်ၼႆႉသေ ယဝ်ႉၵေႃႈ တိတ်းတင်ႈတီႈၼႆႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တဵၵ်းတိတ်းတင်ႈၼႆၶႃႈၼေႃႈ။ ၵေႃႈလႆႈဝႃႈ သႂ်ႇၾွၼ်ႉ ပီႇထွင်ႇသူႉၾွၼ်ႉၼႆၶႃႈၼေႃႈ၊ ယဝ်ႉတူဝ်လီငၢမ်းၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ဢၢၼ်ႇလိၵ်ႈမၢၼ်ႈ လိၵ်ႈတႆးလႆႈၼႆၶႃႈၼေႃႈ၊ တီႈဢၼ်ပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉမၼ်းၵေႃႈ ၶဝ်ႈမႃးတင်ႈတီႈ TT ၶီးပွတ်ႉၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးမႃးတီႈၼႆႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ၵူဝ်ႇထူႇ သႅတ်ႉတိင်ႇၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ မၼ်းမီးယဝ်ႉၼႆၶႃႈၼေႃႈ၊ TT ၶီးပွတ်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမႃးတီႈၼႂ်းၵၢၼ်တင်ႈၶႃႈ တီႈၼႆႈၼႆၶႃႈၼေႃႈ၊ သႅတ်ႉတိင်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈၼႆႈၶႃႈ၊ မႃးၼႂ်းၵၢၼ်တင်ႈၶႃႈ သႅတ်ႉတိင်ႇ ယဝ်ႉၵေႃႈ မႃးတီႈထူဝ်ႇပႆၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁႃၵႂၢမ်းတီႈဢၼ်ဝႃႈ ပႅၼ်ႉၽိမ်းၼႆၶႃႈၼေႃႈ၊ တီႈပဵၼ်ၶီးပွတ်ႉၼႆၶႃႈၼေႃႈ။ ၽႃႇသႃႇထႆး ၽႃႇသႃႇမၢၼ်ႈၵေႃႈ တေပဵၼ်ၶီးပွတ်ႉၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ပႅၼ်ႉၽိမ်းၼႆႉ မီးယူႇသၢမ်ဢၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တီႈၼႆႈၶႃႈၼေႃႈ၊ ဢႅတ်ႉၶီးပွတ်ႉၼႆၶႃႈၼေႃႈ။ မႃးတီႈ ဢႅတ်ႉၶီးပွတ်ႉ ဢၼ်ၼၼ်ႉ ၽိူမ်ႉပႅၼ်ႉၽိမ်းၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ TT ၶီးပွတ်ႉၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈၼေႃႈ။ TT ၶီးပွတ်ႉၼႆႉၵေႃႈ လႆႈဝႃႈ ၶဝ်ႈမႃးတီႈၼႂ်း ဢၼ်ၼႆႉယဝ်ႉၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ မႃးပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ပိုတ်ႇတဵမ်ၼႆႉ TT ၶီးပွတ်ႉၼႆႉ ပိုတ်ႇတဵမ်ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈယဝ်ႉၼႆ ႁဝ်းၶႃႈၵေႃႈ ၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ၶႃႈၵေႃႈ တေၵႂႃႇတႅမ်ႈၸၢမ်းတူၺ်းၼႂ်း ယူႇထုပ်ႉၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် တေမီးလိၵ်ႈဢင်းၵိတ်ႉၼႆၶႃႈၼေႃႈ။ မႃးတီႈၼႆႈ လိၵ်ႈဢီႇမူဝ်ႇၵျီႇၼႆၶႃႈ။ ယဝ်ႉၵေႃႈ တီႈၼႆႈၼႆၶႃႈ လိၵ်ႈမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈမၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီး လိၵ်ႈတႆးၸွင်ႇပႃးၼႆၶႃႈၼေႃႈ။ လိၵ်ႈတႆးဢမ်ႇပႆႇပႃးၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မႃးတီႈ သႅတ်ႉဢပ်ႉ TT ၶီးပွတ်ႉၼႆၶႃႈၼေႃႈ။ သႅတ်ႉဢပ်ႉ TT ၶီးပွတ်ႉ တီႈၼႆႈၼႆၶႃႈၼေႃႈ။ သႅတ်ႉဢပ်ႉ ၶီးပွတ်ႉၼႆၶႃႈၼေႃႈ။ တီႈၼႆႈၵေႃႈ တေမီး လိၵ်ႈမျၢၼ်ႇသၢၼ်ႇ ယဝ်ႉၵေႃႈ တေမီးဢင်းၵိတ်ႉၼႆၶႃႈၼေႃႈ။ လိၵ်ႈမၢၼ်ႈၼႆႉ လိၵ်ႈဢင်းၵိတ်ႉၵူၺ်းၼႆၶႃႈၼေႃႈ။ ၶႃႈၵေႃႈ ဢႅတ်ႉ ၼိဝ်း ၶီးပွတ်ႉၼႆၶႃႈၼေႃႈ။ မၼ်းတေမီးတီႈၼႆႈၼႆႉ တေမီးၶမႃႇၼႆႉ တေပဵၼ်မွၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးသျၢၼ်းၼႆၶႃႈ၊ တႆးလိုဝ်ႉၼႆၶႃႈ၊ ပဢူဝ်းၼႆၶႃႈၼေႃႈ၊ ၸေႃႇၵျီႇၼႆၶႃႈၼေႃႈ၊ ၸေႃႇၵျီႇတႆးၼႆၶႃႈၼေႃႈ။ သူဝ်ႇ ဢၼ်ၼႆႉ ႁဝ်းၶႃႈၵေႃႈ တေလိူၵ်ႈတီႈဝႃႈ သျၢၼ်းၼႆႉ တီႈၼႆႈၼႆၶႃႈၼေႃႈ။ ၵေႃႈတေမီးသျၢၼ်းၼႆႉ ၶဝ်ႈမႃးပႃးဢၼ်ၼိုင်ႈၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈတႆးလိုဝ်ႉ သင်ၸိူဝ်ႉၼၼ်ၼႆၵေႃႈ ၶဝ်ႈၵႂႃႇသႂ်ႇၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈ ယူႇထုပ်ႉၼႆၶႃႈၼေႃႈ။ ၶဝ်ၵေႃႈတေတဵၵ်းၸၢမ်းတူၺ်းထႅင်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးၶဝ်ၵႂႃႇပိုတ်ႇၼႂ်းလိၵ်ႈတႆးၵေႃႈ တေၶိုၼ်ႈမႃးပႃးၸွမ်းတီႈၼႆႈၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈ သႂ်ႇၶီးပွတ်ႉမၼ်း ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢေႃႈၶႃႈ သႂ်ႇၾွၼ်ႉမၼ်းတႄႉၵေႃႈ ပႃးမႃးၸွမ်းယူႇၼႆၶႃႈၼေႃႈ။ ပေႃးပဵၼ် iOS 13.2 ၼႆၶႃႈၼေႃႈ။ ဢေႃႈၶႃႈ လူဝ်ႇမႃးသႂ်ႇ ပႅၼ်ႈၽိမ်းၼႆၶႃႈၼေႃႈ။ TT ၶီးပွတ်ႉ ႁႂ်ႈမႃးတင်ႈဢိတ်းၼိုင်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၢၼ်ႇလႆႈတႅမ်ႈလႆႈၼႆၶႃႈၼေႃႈ။ ၸႂ်ႉဢႅပ်ႉသွင်ဢၼ်ၵူၺ်းၼႆၶႃႈၼေႃႈ။ တွၼ်ႈတႃႇ ဢၢႆႇၾူၼ်းၼႆၶႃႈၼေႃႈ။ iOS 13.2 ၼႆၶႃႈၼေႃႈ။ သႂ်ႇလႆႈငၢႆႈငၢႆႈၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းမီးသင်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၸၢမ်းတူၺ်းဝႃႈ iOS 13.2 ၼႆႉ ၸွင်ႇမၼ်းပႃးမႃး လိၵ်ႈမၢၼ်ႈ လိၵ်ႈတႆးႁဝ်းၶႃႈၼႆႉၶႃႈၼေႃႈ။ တွၼ်ႈတႃႇၼႂ်းမေႇၼူးမၼ်းတီႈၼႆႈၼႆႉၶႃႈၼေႃႈ ႁဝ်းၶႃႈၵေႃႈမႃးတီႈတင်ႈၶႃႈၼႆႉၶႃႈၼေႃႈ setting လႄႈၵေႃႈ general ၼႆႉၶႃႈၼေႃႈ ทั่วไป ၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ မႃးတီႈ ภาษาและภูมิภาค ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ၶႃႈၵေႃႈတေၶဝ်ႈၸၢမ်းတူၺ်းၼႆႉၶႃႈၼေႃႈ။ ၵေႃႈ တီႈၽႃႇသႃႇ iPhone ၼႆႉၶႃႈၼေႃႈ တီႈတၢင်းၼိူဝ်ၼႆႉၶႃႈၼေႃႈ မၼ်းတေမီး ၽႃႇသႃႇသင်လၢႆလၢႆၼႆႉၶႃႈၼေႃႈ။ ၵေႃႈတေမီး တီႈၼႆႈၼႆႉၶႃႈၼေႃႈ မီးတႄႉလိၵ်ႈတၢင်ႇၶိူဝ်းၼႆႉၶႃႈၼေႃႈ။ ဢေႃႈၶႃႈ မီးပႃးလိၵ်ႈမၢၼ်ႈၼႆႉၶႃႈၼေႃႈ လိၵ်ႈတႆးၼႆႉၶႃႈၼေႃႈ ၵေႃႈလိၵ်ႈတႆးဝႆႉၵႆၵႆၼႆႉၶႃႈၼေႃႈ လိၵ်ႈမၢၼ်ႈယင်းပႆႇပႃးမႃးၼႆႉၶႃႈၼေႃႈ။ ဢေႃႈၶႃႈ တေလႆႈၸႂ်ႉၶၢဝ်းယၢမ်းထႅင်ႈယူႇၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတဵၵ်းတီႈ เพิ่มภาษา တီႈၼႆႈၼႆႉၶႃႈၼေႃႈ ၸၢမ်းတူၺ်းတီႈၼႆႈၼႆႉၶႃႈၼေႃႈ ၸွင်ႇမၼ်းမီးၼႆႉၶႃႈၼေႃႈ။ မျၢၼ်ႇမႃႇၼႆႉၶႃႈၼေႃႈ MN တႅမ်ႈၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ လိၵ်ႈမၢၼ်ႈၼႆႉမီးယူႇၼႆႉၶႃႈၼေႃႈ သင်ၸိူဝ်ႉဝႃႈၶႂ်ႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ต้องการพม่า ၼႆႉၶႃႈၼေႃႈ ต้องภาษาไทย ဢမ်ႇၼၼ်ၵေႃႈ ต้องพม่า ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တေမီး พม่า မျၢၼ်ႇမႃႇသႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈတႅမ်ႈႁႃၸၢမ်းတူၺ်း လိၵ်ႈတႆးၸွင်ႇမီးၼႆႉၶႃႈၼေႃႈ။ လိၵ်ႈတႆးၼႆႉမီးၼႆႉၶႃႈၼေႃႈ လိၵ်ႈမၢၼ်ႈတႄႉမီးယူႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်တေတႅမ်ႈဝႆႉၸိူင်ႉႁိုဝ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တႆး မီးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ TAI တႆး မီးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလႆႈဝႃႈ ၽႃႇသႃႇတႆးႁဝ်းပႃးမႃးၼႆႉၶႃႈၼေႃႈ။ တေမီးတၢင်းတႂ်ႈၼႆႉၼႆႉၶႃႈၼေႃႈ ၸၢမ်းႁႃတူၺ်းလီလီၼႆႉၶႃႈၼေႃႈ။ ဝူၼ်ႉဝႃႈ ဢပ်ႉတဵတ်ႉဢမ်ႇပႃးယူႇယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၸႂ်ႈပဵၼ်မိူင်းၼႆႉၶႃႈၼေႃႈ မၼ်းတေပဵၼ် သတဵတ်ႉၵူၺ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈမၼ်းတေပဵၼ်မိူင်းမၼ်းၼႆႉၶႃႈၼေႃႈ။ ပိူၼ်ႈၵေႃႈဢဝ်မိူင်းမၼ်းပဵၼ်လၵ်းၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇပႆႇႁၼ်ပႃးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶႃႈႁဝ်းႁႃ တႅမ်ႈႁႃၸိုဝ်ႈ ၾွၼ်ႉ လိၵ်ႈတႆးႁဝ်းဢမ်ႇပႃးႁိုဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁႃဢမ်ႇႁၼ်ၼႆႉၶႃႈၼေႃႈ။ ဝူၼ်ႉဝႃႈ ဢမ်ႇပႆႇမီးၼႆႉၶႃႈၼေႃႈ။ မီးလၢဝ်းၶႃႈၼႃႇ။ ၽႃႇသႃႇတင်းမူတ်းၼႆႉၶႃႈၼေႃႈ။ တီႈတႄႉၼႆႉၶႃႈၼေႃႈ မၼ်းထုၵ်ႇလီပဵၼ်မိူၼ်ၸိူင်ႉၼင်ႇ လိၵ်ႈဢင်းၵိတ်ႉၼႆႉၶႃႈၼေႃႈ။ မၼ်းတေမီး ပေႃးႁဝ်းၶႃႈၶဝ်ႈၵႂႃႇတီႈဢင်းၵိတ်ႉၼႆႉ မၼ်းတေမီးဢင်းၵိတ်ႉ US ဢင်းၵိတ်ႉ UK ဢင်းၵိတ်ႉ လၢႆလၢႆမိူင်းၼႆႉၶႃႈၼေႃႈ။ မၼ်းတေမီးမႃးႁႂ်ႈႁဝ်းၶႃႈလိူၵ်ႈၸိူင်ႉၼၼ်ထႅင်ႈၼႆႉၶႃႈ။ မိူၼ်ၸိူင်ႉဝႃႈ မိူင်းမၢၼ်ႈမီးၸၢဝ်းၶိူဝ်းၼမ်ၼႆႉၶႃႈၼေႃႈ။ ပေႃးၶဝ်ႈၵႂႃႇတီႈၼႂ်းႁူဝ်ၶေႃႈတီႈဝႃႈ ၶွင်မိူင်းမၢၼ်ႈယဝ်ႉၼႆႉၶႃႈၼေႃႈ မျၢၼ်ႇမႃႇၼႆႉ ဢေႃႈ ဢၼ်ၼႆႉၶႃႈၼေႃႈ မီးပႃးလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၵၢၼ်ႁႃၼႆႉၶႃႈၼေႃႈ တွၼ်ႈတႃႇ iPhone ၼႆႉၶႃႈၼေႃႈ iOS 13.2 ၼႆႉၶႃႈၼေႃႈ ၵေႃႈမီးပႃးလိၵ်ႈတႆးၼႆႉၶႃႈၼေႃႈ။ တွၼ်ႈတႃႇပဵၼ်မေႇၼူး iPhone ၼႆႉၶႃႈၼေႃႈ ႁဝ်းၶႃႈၵေႃႈတဵၵ်းၸၢမ်းတူၺ်းလႆႈတီႈၼႆႈၼႆႉၶႃႈၼေႃႈ။ ต้องการไทยใหญ่ ၼႆႉၶႃႈၼေႃႈ။ လီယိၼ်းၸူမ်းတႄႉတႄႉၼႆႉၶႃႈၼေႃႈ။ ၵေႃႈလိၵ်ႈတႆးႁဝ်းၵေႃႈပႃးမႃးပႃးၼႆႉၶႃႈၼေႃႈ တွၼ်ႈတႃႇ iPhone ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်မေႇၼူးတႆးၼႆႉၶႃႈၼေႃႈ လႆႈဝႃႈၶိုတ်းၸၼ်ႉမႃးယဝ်ႉၼႆႉၶႃႈၼေႃႈ။ တွၼ်ႈတႃႇလိၵ်ႈ တီႈၼႆႈၼႆႉၶႃႈၼေႃႈ တီႈၼႆႈၼႆႉ แก้ไข ၼႆႉၶႃႈၼေႃႈ ၵေႃႈပဵၼ်လိၵ်ႈတႆးဝႆႉယူႇၼႆႉၶႃႈၼေႃႈ။ สำหรับภาษาที่ต้องการ တီႈၼႆႈသမ်ႉ ႁဵတ်းၸိူင်ႉႁိုဝ်လႆႈၶႃႈလႃႇၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ลำดับภาษาที่ต้องการ ဢေႃႈၶႃႈ ၵေႃႈ ၶႂ်ႈဝႃႈၸိူင်ႉႁိုဝ်ၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ၸႂ်ႉပႅၼ်ႈၽိမ်းၼႆႉၶႃႈၼေႃႈ။ ပႅၼ်ႈၽိမ်း ဢေႃႈၶႃႈ ဢၼ်ၼႆႉၵေႃႈ လိၵ်ႈတႆးႁဝ်းၵေႃႈ မီးပႃးမႃးၼႆၶႃႈၼေႃႈ။ လိၵ်ႈတႆးၼႆၶႃႈၼေႃႈ မၼ်းတေတႅမ်ႈဝႃႈ ထႆးယႂ်ႇၼႆၶႃႈၼေႃႈ ယဝ်ႉၵေႃႈ မျၢၼ်ႇမႃႇသႃႇ ၽမႃႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ပေႃးႁဝ်းၶႃႈတေလႅၵ်ႈလၢႆႈၽႃႇသႃႇမၼ်း မၼ်းတေႁဵတ်းၸိူင်ႉႁိုဝ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တေလႆႈမႃးတဵၵ်းတီႈ ၵႄႈၶႆၼႆၶႃႈၼေႃႈ ဢီးတိတ်ႉ ၼႆ တီႈၼႆႈၼႆၶႃႈ။ မိူဝ်ႈလဵဝ်မၼ်းတေပဵၼ် ၽႃႇသႃႇတီႈၼႆႈၼႆႉ တေပဵၼ် ၽႃႇသႃႇဢၢႆႇၾူၼ်းယူႇၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ်ၽႃႇသႃႇထႆးယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တင်ႈထႆးဝႆႉၼႆၶႃႈၼေႃႈ ပဵၼ်ထႆးၼႆၶႃႈၼေႃႈ။ တီႈၼႆႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈမႃးလႅၵ်ႈလၢႆႈၸိူဝ်းၼႆႉၼႆ ႁဝ်းၶႃႈၵေႃႈ တဵၵ်းတီႈၵႄႈၶႆတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးၽႃႇသႃႇထႆး တေမီးတႆးၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႆႈ လိၵ်ႈမၢၼ်ႈမႃးယူႇတၢင်းၼိူဝ်ၼႆၶႃႈၼေႃႈ ႁဝ်းၶႃႈၵေႃႈ တဵၵ်းတီႈလိၵ်ႈမၢၼ်ႈၼႆႉ သႂ်ႇဝႆႉတၢင်းၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈဢဝ်လိၵ်ႈမၢၼ်ႈသႂ်ႇဝႆႉတၢင်းၼိူဝ်သုတ်းၼႆ ႁဝ်းၶႃႈၵေႃႈ တဵၵ်းတီႈ เสร็จสิ้น ၼႆၶႃႈၼေႃႈ ၾိၼိတ်ႉ ၼႆၶႃႈၼေႃႈ။ ဢၼ်ၼႆႉမၼ်းတေမီးတူဝ်လိၵ်ႈၶိုၼ်ႈမႃးဝႃႈၼႆၶႃႈၼေႃႈ ถ้าคุณต้องการภาษาพม่า แอปและเว็บไซต์จะแปลเป็นภาษา จะใช้ภาษาไทยเป็นภาษาของ iPhone หากไม่รองรับพม่า ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂၢမ်းမၢင်ဢၼ်ၼႆၶႃႈၼေႃႈ ဢဝ်ပဵၼ်မၢင်ၶေႃႈၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ လိၵ်ႈမၢၼ်ႈဢမ်ႇပႆႇမီးပိၼ်ႇၽႃႇသႃႇမၼ်းမူတ်းၼႆ ၶဝ်ၵေႃႈတေဢဝ် မိူၼ်ၸိူင်ႉတီႈၼႆႈၼႆႉ ၶဝ်ဢဝ်ပဵၼ်လိၵ်ႈထႆးပဵၼ်လွင်းဝႆႉၼႆၶႃႈၼေႃႈ။ ပေႃးႁဝ်းၶႃႈဢဝ်ဢင်းၵိတ်ႉဝႆႉဢၼ်ထီႉသွင်ၼႆၵေႃႈ တီႈဢၼ်လိၵ်ႈမၢၼ်ႈမီးၼၼ်ႉ မၼ်းၵေႃႈတေဢဝ်လိၵ်ႈမၢၼ်ႈ လိၵ်ႈဢင်းၵိတ်ႉမႃးတႅၼ်းၼႆၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ် ဢဝ်ထႆးယူႇထီႉသွင်ဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈလိၵ်ႈမၢၼ်ႈ ဢမ်ႇမီးဢၼ်ပိၼ်ႇမၼ်း ဢၼ်လႂ်ဢမ်ႇမီးဢၼ်ပိၼ်ႇမၼ်းၼႆ မၼ်းၵေႃႈတေဢွၵ်ႇမႃးပဵၼ်လိၵ်ႈထႆးတႅၼ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေဝႃႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈတဵၵ်းတီႈ เสร็จสิ้น ႁဝ်းၶႃႈၵေႃႈတဵၵ်းတီႈဝႃႈ เสร็จสิ้น ၼႂ်းတၢင်းၼိူဝ်ၼႆႉၼႆၶႃႈၼေႃႈ။ တီႈၼႆႈႁဝ်းၶႃႈၵေႃႈ ดำเนินการต่อ ၼႆၶႃႈၼေႃႈ။ တီႈၼႆႈ ၶိူင်ႈၵေႃႈတေလပ်းၵႂႃႇသေ တေလႅၵ်ႈလၢႆႈၽႃႇသႃႇ တီႈဢၼ်ႁဝ်းၶႃႈသႂ်ႇဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမၼ်းပဵၼ်မႃးၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ မိူၼ်ၸိူင်ႉၼင်ႇၸိူဝ်းၼႆႉၼႆၶႃႈၼေႃႈ မၼ်းတေမီးၽႃႇသႃႇတီႈပိၼ်ႇမၼ်းၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ လိၵ်ႈမၢၼ်ႈၼႆႉ မၼ်းတေၶိုၼ်ႈမႃးပဵၼ်လိၵ်ႈမၢၼ်ႈယူႇၼႆၶႃႈၼေႃႈ။ ယဝ်ႉၵေႃႈ တေမီးဢႅပ်ႉ ၸိူဝ်းၼႆႉ ၸိုဝ်ႈဢႅပ်ႉယင်းပႆႇလၢႆႈပဵၼ်လိၵ်ႈမၢၼ်ႈၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇတီႈၼႂ်း သႅတ်ႉတိင်ႇ ၵၢၼ်တင်ႈၸိူဝ်းၼႆႉၼႆၶႃႈၼေႃႈ။ လိၵ်ႈမၢၼ်ႈယင်းပႆႇႁွင်ႉႁပ်ႉၼႆၶႃႈၼေႃႈ။ လိၵ်ႈမၢၼ်ႈဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ သင်ၸိူဝ်ႉဝႃႈႁဝ်းၶႃႈတေၶဝ်ႈၵႂႃႇတူၺ်းတီႈၼႂ်း ယူႇထုပ်ႉဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မႃးတီႈယူႇထုပ်ႉၼႆၶႃႈၼေႃႈ။ ယူႇထုပ်ႉၼႆႉၼႆၶႃႈၼေႃႈ။ မၢင်တီႈၵေႃႈတေပဵၼ်လိၵ်ႈမၢၼ်ႈၵႂႃႇၼႆၶႃႈၼေႃႈ။ ၼႆၶႃႈၼေႃႈ ကြည့်ရှုမှု 5 သန်းကျော် ၼႆၶႃႈၼေႃႈ။ မိူၼ်ၸိူင်ႉ တၢင်းတႂ်ႈဝႃႈ ယွတ်ႈဝိဝ်းမၼ်းမီးၵႂႃႇၵႃႈႁိုဝ်ယဝ်ႉၼႆၵေႃႈ တေပဵၼ်လိၵ်ႈမၢၼ်ႈၶိုၼ်ႈမႃးတႅၼ်းပၼ်တီႈၼႆႈၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ၼႂ်းမၢင်ဢၼ် ၼႂ်းတီႈမၢင်ဢႅပ်ႉၼႆႉၼႆၶႃႈၼေႃႈ ယင်းလႅၵ်ႈလၢႆႈပဵၼ်လိၵ်ႈမၢၼ်ႈမူတ်း ဢမ်ႇပႆႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉၼႆၶႃႈၼေႃႈ တေမီးလိၵ်ႈမၢၼ်ႈၸိူဝ်းၼႆႉၼႆၶႃႈၼေႃႈ။ ပင်မစာမျက်နှာ ၼႆၶႃႈ လက်ရှိ ၼႆၶႃႈၼေႃႈ ဝင်စာများ ၼႆၶႃႈၼေႃႈ စာကြည့်တိုက် ၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈမႃးၼႆၶႃႈၼေႃႈ တေမီးလႅၵ်ႈလၢႆႈပဵၼ်လိၵ်ႈမၢၼ်ႈၽွင်ႈယူႇၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းတၢင်းၼိူဝ်ၸိူဝ်းၼႆႉၼႆၶႃႈၼေႃႈ တေပဵၼ်လိၵ်ႈမၢၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈလႅၵ်ႈလၢႆႈပဵၼ်လိၵ်ႈတႆးၶႃႈလႃႇၼႆ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶဝ်ႈတီႈၸၢမ်းတူၺ်းၼႆႉၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈၵဝ်ႇၼႆၶႃႈၼေႃႈ။ ၶဝ်ႈၵႂႃႇတီႈၽႃႇသႃႇၽုမ်ႇၽၢၵ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶဝ်တေတဵၵ်း ဢီးတိတ်ႉ ၼႆၶႃႈၼေႃႈ ၵႄႈၶႆၼႆၶႃႈၼေႃႈ။ ယဝ်ႉၵေႃႈ ဢဝ်လိၵ်ႈတႆးမႃးယူႇၼိူဝ်သုတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်း เสร็จสิ้น ၼႆၶႃႈၼေႃႈ။ တီႈၼႆႈၵေႃႈ မိူၼ်ၼင်ႇၼၼ်ၼႆၶႃႈၼေႃႈ။ တီႈဢၼ် ဢမ်ႇမီးၽႃႇသႃႇထႆးယႂ်ႇၼႆၶႃႈၼေႃႈ ၽႃႇသႃႇတႆးလႄႈ จะใช้ภาษาไทยเป็น iPhone ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢဝ်ဢင်းၵိတ်ႉၶိုၼ်ႈၵႂႃႇဢၼ်ထီႉသၢမ်ၼႆၶႃႈၼေႃႈ မၼ်းၵေႃႈတေဝႃႈ တေၸႂ်ႉဢင်းၵိတ်ႉပဵၼ်ဢၼ် တေၸႂ်ႉၽႃႇသႃႇဢင်းၵိတ်ႉပဵၼ်ၽႃႇသႃႇၶွင် ဢၢႆႇၾူၼ်း ၼႆၶႃႈၼေႃႈ။ တီႈလိၵ်ႈတႆးႁဝ်းၶႃႈၼၼ်ႉ ဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတဵၵ်း ดำเนินการต่อ ၼႆၶႃႈၼေႃႈ။ လိၵ်ႈတႆးႁဝ်း ၸင်ႇတေၶိုၼ်ႈမႃးၵမ်ႈၽွင်ႈၼႆၶႃႈၼေႃႈ။ ပေႃးတီႈတႄႉ ႁဝ်းၶႃႈထုၵ်ႇလီၶတ်းၸႂ် လႅၵ်ႈလၢႆႈ ၼႆၶႃႈၼေႃႈ။ ပိၼ်ႇၽႃႇသႃႇတႆးႁဝ်းၶႃႈၼႆႉ ႁႂ်ႈမၼ်းပဵၼ် ၽႃႇသႃႇၶွမ်းၼႆၶႃႈၼေႃႈ။ ၵႂၢမ်းတီႈ ၼႂ်းၶွမ်းပိူၼ်ႈပွင်ၵၼ်ၼၼ်ႉၼႆၶႃႈၼေႃႈ။ တႅမ်ႈပိၼ်ႇၽႃႇသႃႇမၼ်းၼမ်ၼမ်ၼႆၶႃႈၼေႃႈ။ မၼ်းၸင်ႇတေ ၶဝ်ႈမႃးလွင်ႈလပ်ႉလႆႈၸိူဝ်းၼႆႉၼႆၶႃႈၼေႃႈ။ မိူၼ်ၸိူင်ႉၸိူဝ်းၼႆႉ ၵႂၢမ်းတႆးဝႃႈႁိုဝ်ၼႆ ႁဝ်းဢမ်ႇပႆႇမီးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈဢမ်ႇပႆႇၸၢင်ႈ ပိၼ်ႇၽႃႇသႃႇမိူၼ်ႁဝ်းပၼ်ႁဝ်းၼႆၶႃႈၼေႃႈ။ ဢၼ်ၼႆႉ ၶဝ်ယင်းဢဝ်လိၵ်ႈမၢၼ်ႈမႃးတႅၼ်းပၼ်ၼႆၶႃႈၼေႃႈ။ လိၵ်ႈတႆးႁဝ်းၶႃႈၼၼ်ႉ ဢမ်ႇၶိုၼ်ႈမႃးလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇပႆႇႁွင်ႉႁပ်ႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆၶႃႈၼေႃႈ ၶႃႈႁဝ်းသႂ်ႇလိၵ်ႈတႆးဝႆႉသေတႃႉၼႆၶႃႈၼေႃႈ လိၵ်ႈၶၢဝ်းယၢမ်းတၢင်းၼိူဝ်ၼႆႉ ယင်းပဵၼ်ၶၢဝ်းယၢမ်းမၢၼ်ႈယူႇၼႆၶႃႈၼေႃႈ။ ပဵၼ်လိၵ်ႈမၢၼ်ႈဝႆႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၸိူဝ်းၼႆႉၼႆၶႃႈၼေႃႈ ၵေႃႈ ပဵၼ်လိၵ်ႈမၢၼ်ႈဝႆႉၼႆၶႃႈၼေႃႈ။ ဢမ်ႇၸႂ်ႈလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ၼင်ႇႁိုဝ်လိၵ်ႈတႆးႁဝ်းၶႃႈ တေမီးမႃးၼၼ်ႉၼႆၶႃႈၼေႃႈ။ ဢွၼ်ၵၼ်ၸႂ်ႉတိုဝ်းၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈတေမီး ၽူႈမီးတၢင်းႁူႉပိင်ႇၺႃႇၶဝ်တင်းၼမ်ၼႆႉၶႃႈၼေႃႈ တေၸွႆႈၵၼ်သေ ပဵၼ်ၽႃႇသႃႇၼႆႉၶႃႈၼေႃႈ ၽႃႇသႃႇဢၼ်ၸႂ်ႉယူႇၼႂ်းၶွမ်းၸိူဝ်းၼႆႉၼႆႉၶႃႈၼေႃႈ ႁႂ်ႈမၼ်းမီးၵႂၢမ်းတႆးႁဝ်းၶႃႈမူတ်းမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ ၸွင်ႇတေႁဵတ်းၾၢႆႇမၼ်းသေ သူင်ႇ ၼၼ်ႉၵေႃႈ ဢပ်ႉၶိုၼ်ႈၼႆႉၶႃႈၼေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ဢၼ်လိၵ်ႈတႆး မီးမေႇၼူးလိၵ်ႈတႆးမႃးပႃးၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉၶႃႈၼေႃႈ မီးမိူၼ်ၸိူင်ႉဝႃႈ သႂ်ႇမႃးၼႆႉၵေႃႈ လီသေလၢႆၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ မီးမႃးသေတႃႉၼႆႉၶႃႈၼေႃႈ မၼ်းတေဢမ်ႇပႆႇလႅၵ်ႈလၢႆႈပၼ်ႁဝ်းၶႃႈ ႁႂ်ႈၸႂ်ႉလႆႈတင်းမူတ်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ မႃးၸၢမ်းၼႄၼႆႉၶႃႈၼေႃႈ iOS 13.2 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင် ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 3 လိူၼ်ထီႉ 11 2019 ၼႆႉၶႃႈၼေႃႈ။ ဢေႃႈၶႃႈ ဝႃႇသျိၼ်ႇ iOS 13.2 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈဢေႃႈ။